ၶၢဝ်းတၢင်းၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ဢၼ်လႅၵ်ႈလၢႆႈတူဝ်ၵဝ်ႇၶိုၼ်ႈမႃးပဵၼ်ၸွမ်ၸိုင်ႈမႂ်ႇမိူင်းႁူမ်ႈတုမ်တူႉၼႆႉ ၶၢဝ်းတၢင်း 5 ပီၵူၺ်း ၵူၼ်းဢၼ်လႆႈလူႉလႆႈတၢႆလႆႈႁၢႆယွၼ်ႉမၼ်းၼႆႉၼႆႉ မီးပဵၼ် 100,000 ပၢႆ။ လိူဝ်သေၼၼ်ႉဢမ်ႇၵႃး ၵူၼ်းဢၼ်ၶဝ်ႈမႃးၼႂ်းမိူင်းထႆးၵေႃႈ ဢၢၼ်ႇႁူဝ်လၢၼ်ႉမၼ်းၶႃႈၼေႃႈ။ လႄႈ ဝၼ်းမိူဝ်ႈၼႆႉ ႁဝ်းၶႃႈမႃးလဝ်ႈလၢတ်ႈၵႂႃႇၸွမ်းၵၼ် ၵဵဝ်ႇၵပ်းလွင်ႈၶၢဝ်ႇငၢဝ်းႁူဝ်ၼႆႉၶႃႈၼေႃႈ။ လွင်ႈတၢင်းမၼ်းမီးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ်။ လႄႈ ၶၢဝ်ႇငၢဝ်းႁူဝ်ၼႆႉၵေႃႈ ၶႃႈလႆႈဢၢင်ႈဢိင်မႃးတီႈၶၢဝ်ႇငၢဝ်း ထူႇတေးၼႆႉ ႁၢႆးငၢၼ်းဝႆႉၶႃႈၼေႃႈ။ ၸိူင်ႉႁိုဝ်လႃႇ ပေႃးၼႆၸိုင်ၼႆ မိူဝ်ႈၼႆႉထိုင်မႃးဝၼ်းထီႉ 6 လိူၼ်ၵျူႇလၢႆႇ ပီ 2026 ၶႃႈၼေႃႈ။ ဢၼ်သိုဝ်ႇၶၢဝ်ႇ ထူႇတေး ၶဝ်လူင်းဝႆႉၶႃႈၼႃႇ။ ၼႂ်းၶၢဝ်းတၢင်း 5 ပီ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ဢၼ်မၼ်းၸၢႆး ၶုပ်ႉသိမ်းဢမ်းၼၢတ်ႈ မိူင်းႁူမ်ႈတုမ်တူႉၼႆႉသေလႄႈၼႆႉ ၵူၼ်းလႆႈတၢႆယွၼ်ႉမၼ်းၼႆႉၼႆႉ မီးပဵၼ် 100,114 ၵေႃႉၵမ်းလဵဝ်ၶႃႈၼေႃႈ။ 100,000 ပၢႆပၢႆၼၼ်ႉၶႃႈၼေႃႈ။ လိူဝ်သေၼၼ်ႉဢမ်ႇၵႃးၼႆႉ မိူင်းႁူမ်ႈတုမ်မၢၼ်ႈ မိူင်းႁူမ်ႈတုမ်တူႉလူင်ၼၼ်ႉၶႃႈၼေႃႈ ပဵၼ်ဢၼ်သုၵ်ႉသၵ်ႉလိူဝ်သေပိူၼ်ႈ ၼႂ်းၵမ်ႇၽႃႇၼႆႉ ပဵၼ်မၢႆသွင်။ မၢႆၼိုင်ႈတႄႉတႄႉၵေႃႈ တေပဵၼ်လေႇပႃႇၼွၼ်ႇၼၼ်ႉၶႃႈၼေႃႈ ဢၼ်ပၢင်တိုၵ်းတင်းဢိတ်ႇသရေးၶဝ်ၼၼ်ႉၶႃႈၼႃႇ။ လႄႈ ဢၼ်ပဵၼ်ၶၢဝ်းတၢင်း 4 လိူၼ်ၼႆႉၶႃႈၼေႃႈ ၶၢဝ်းတၢင်း 4 လိူၼ် ၼႂ်းပီ 2026 ၼႆႉၵူၺ်းၼႆႉ ၵူၼ်းဢၼ်လုၵ်ႉတီႈမိူင်းႁူမ်ႈတုမ်မၢၼ်ႈ ၶဝ်ႈမႃးၼႂ်းမိူင်းထႆးၼႆႉၼႆႉ ၼမ်ထိုင် 700,000 ၵေႃႉၼႆၶႃႈၼေႃႈ။ ဢၼ်ၼႆႉလႆႈဝႃႈၼမ်တႄႉတႄႉဝႃႈ။ ပေႃးမႃးဢဝ်တႅၵ်ႈၼိူင်းၵၼ်တင်း မိူဝ်ႈပီပူၼ်ႉမႃး ၼႂ်းပီ 2025 သမ်ႉၼႆႉ ၼႂ်းပီ 2025 တင်းပီၼႆႉၼႆႉ ၵူၼ်းဢၼ်ပၢႆႈၶဝ်ႈမႃးၼႂ်းမိူင်းထႆးၼႆႉၶႃႈၼေႃႈ မီးၼမ်ထိုင် 2 လၢၼ်ႉၵေႃႉၼႆႉ ဢၼ်ၼႆႉလႆႈဝႃႈၼမ်တႄႉတႄႉဝႃႈ။ လႄႈ သင်ဝႃႈမႃးတႅၵ်ႈၼိူင်းၵၼ်တင်း ၼႂ်းပီ 2026 ၼႆႉၸိုင်ၼႆႉ ဢမ်ႇပေႃးပိူင်ႈၵၼ်တႄႉတႄႉဝႃႈဝႃႈ။ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ဢၼ်လႅၵ်ႈလၢႆႈတူဝ်ၵဝ်ႇၶိုၼ်ႈမႃးပဵၼ်ၸွမ်ၸိုင်ႈမႂ်ႇမိူင်းႁူမ်ႈတုမ်တူႉၼႆႉၶႃႈၼေႃႈ ပိၵ်ႉသမ်ႉဝႃႈမၼ်းၸၢႆးထွတ်ႇၶူဝ်းသိုၵ်း သမ်ႉမႃးလႅၵ်ႈလၢႆႈပဵၼ်ၶူဝ်းၸွမ်ၸိုင်ႈသေတႃႉၵေႃႈ ၵူၼ်းဝၢၼ်ႈၵူၼ်းမိူင်း ၼႂ်းမိူင်းႁူမ်ႈတုမ်မၢၼ်ႈၼႆႉၼႆႉ ယင်းပႆႇမီးလွင်ႈယုမ်ႇယမ်ၼိူဝ်မၼ်းသေဢမ်ႇၵႃး ဢမ်ႇမီးလွင်ႈယုမ်ႇယမ်တႃႇလွင်ႈလွတ်ႈၽေးၸဝ်ႈၵဝ်ႇလႄႈၼႆႉ ပႆႇမီးၵႂၢမ်းသိုဝ်ႈသိုဝ်ႈတီႈပွတ်းပွတ်းမၼ်းၵေႃႈ ပႆႇမီးလွင်ႈယုမ်ႇယမ်မၼ်းၸၢႆးလႄႈၼႆႉ လႆႈပၢႆႈၽၢတ်ႇဢွၵ်ႇ ယၢၼ်ဝၢၼ်ႈယၢၼ်မိူင်း ယၢၼ်ႁိူၼ်းယၢၼ်ယေးၼႆႉ ဢၼ်ၼႆႉၵေႃႈ ဢမ်ႇၵႃးၸၢဝ်းၶိူဝ်းမၢၼ်ႈၼႆႉၶႃႈၼေႃႈ ၸဵမ်တႆး ၸဵမ်ယၢင်း ၸဵမ်မွၼ်း ၸႃႉၵႂႃႇၸၢဝ်းၶိူဝ်းၼႂ်းမိူင်းတႆး တင်းမူတ်းတင်းသဵင်ႈၶႃႈၼေႃႈ။ ၵူၼ်းမိူင်းႁူမ်ႈတုမ်မၢၼ်ႈၼႆႉ တင်းမူတ်းတင်းသဵင်ႈၶႃႈၼႃႇ ဢၼ်ပဵၼ်ၶၢဝ်းတၢင်း 4 လိူၼ်ၼႆႉၶႃႈၼေႃႈ ဢၼ်ၶဝ်ႈမႃးၼႂ်းမိူင်းထႆးၼႆႉၶႃႈၼႃႇ ဢၼ်ၶဝ်ႈမႃးၼႂ်းမိူင်းထႆး တႃႇ 700,000 ၵေႃႉၼၼ်ႉၶႃႈၼေႃႈ။ လႄႈ လိူဝ်သေၼၼ်ႉဢမ်ႇၵႃး ယူႇတီႈၼႂ်းသိုဝ်ႇၶၢဝ်ႇၶဝ် သိုပ်ႇႁၢႆးငၢၼ်းထႅင်ႈဝႃႈၼႆႉ ယွၼ်ႉသင်လႄႈ ၶဝ်ၶဝ်ႈမႃးၼႂ်းမိူင်းထႆး ၵမ်ႈပႃႈၼမ်လႃႇ ပေႃးၼႆၸိုင်ၼႆႉ ယွၼ်ႉဝႃႈ ပိူင်ၵဵပ်းသိုၵ်း သိုၵ်းမၢၼ်ႈၼႆႉၼႆႉ မၼ်းၵဵပ်းသိုၵ်းယူႇ ၶိူဝ်းၶိူဝ်းယႂ်ႇယႂ်ႇၼၼ်ႉၶႃႈၼေႃႈ။ ယၢင်ဝႃႈ ၼႂ်းမိူင်းတႆးၵေႃႈၵဵပ်း ၼႂ်းမိူင်းမၢၼ်ႈၵေႃႈၵဵပ်း ၵဵပ်းတင်းၼမ်တင်းလၢႆၶႃႈၼႃႇ ၵဵပ်းသီႇႁူးႁႃႈတၢင်းၶႃႈၼႃႇ။ လႄႈ လိူဝ်သေၼၼ်ႉဢမ်ႇၵႃး ဢၼ်ၵဵပ်းသိုၵ်းၼႆႉၵေႃႈၼႆႉ ပေႃးဝႃႈၶဝ်ၵဵပ်းၵႂႃႇၼႆႉ သွၼ်ၵၢၼ်ၵေႃႈ ဢမ်ႇပေႃးသွၼ်တႄႉတႄႉဝႃႈဝႃႈ လႄႈၼႆႉ ပွႆႇၵႂႃႇယိုဝ်းသိုၵ်းၵေႃႈ မိူၼ်ၸိူင်ႉၼင်ႇ တၢႆၾရီးၾရီး တၢႆလၢႆလၢႆၵူၺ်းၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ၵူၼ်းၼႂ်းမိူင်းႁူမ်ႈတုမ်မၢၼ်ႈၼႆႉ လႆႈဝႃႈ ယၢပ်ႇၽိုတ်ႇၵိၼ်းၸႂ်တႄႉတႄႉဝႃႈဝႃႈၶႃႈၼေႃႈ။ လႄႈ ဢၼ်ပဵၼ်ၶဝ်ႈမႃးၼႂ်းမိူင်းထႆးၼႆႉၼႆႉၵေႃႈ ဢမ်ႇထၢတ်ႇဢမ်ႇဝၢႆး ၸိူဝ်းဢၼ်ၶဝ်ႈမႃးပဵၼ်တၢင်းၵၢၼ်ၵေႃႈမီး ဢၼ်ၶဝ်ႈမႃးႁဵၼ်းလီႁဵၼ်းလၢႆးၼႆႉၵေႃႈမီး ဢၼ်ၶဝ်ႈမႃး လၵ်ႉၶဝ်ႈမႃးၵေႃႈမီး သုၼ်ႇယႂ်ႇၵမ်ႈပႃႈၼမ်တႄႉ တေလၵ်ႉၶဝ်ႈမႃးၼၼ်ႉၶႃႈၼေႃႈ။ ၼႆႉတႄႉၵေႃႈ ငၢႆႈငၢႆႈၶႃႈၼေႃႈ။ မိူင်းႁူမ်ႈတုမ်တူႉလူင်ႁဝ်းၶႃႈၼႆႉတႄႉၵေႃႈ တေလီမိူဝ်ႈလႂ် တေၵတ်းယဵၼ်မိူဝ်ႈလႂ်တႄႉ ႁဝ်းၶႃႈၵေႃႈ ဢမ်ႇပႆႇႁၼ်တၢင်းဝႆႉၶႃႈၼေႃႈ။ လႄႈ ၶၢဝ်ႇငၢဝ်းႁူဝ်ၼႆႉၵေႃႈ ၶႃႈလႆႈဢၢင်ႈဢိင်မႃးတီႈ ၶွင်ႇၶၢဝ်ႇထူႇတေးၼႆႉ ႁၢႆးငၢၼ်းဝႆႉၶႃႈၼေႃႈ။ လႄႈ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းႁူဝ်ၼႆႉ ပီႈပီႈၼွင်ႉၼွင်ႉတႆးၵေႃႉတႆးသဵဝ်ႈၶဝ် မီးတၢင်းႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်ဝႆႉတၢင်းႁၼ်ထိုင်သူၸဝ်ႈဝႆႉ တၢင်းတႂ်ႈဝီႇတီႇဢူဝ်ႇႁူဝ်ၼႆႉလႄႈၶႃႈၼေႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။